မိူဝ်ႈၼႆႉၵေႃႈ မႃးသူၼ်ထႅင်ႈယဝ်ႉၼႆၶႃႈၼေႃႈ ၵူႈၵေႃႉၼႃႇ။ မိူဝ်ႈၼႆႉၵေႃႈ မႃးသူၼ်ၼႆႉၵေႃႈ ၵႂႃႇသိုဝ်ႉမႃးမွၵ်ႇယႃႈ တေမႃးသွမ်ႈတီႈသူၼ်ၼႆၶႃႈၼေႃႈ။ ယဝ်ႉၵေႃႈ လဵဝ်ၵေႃႈ မႃးထိုင်ယဝ်ႉၼေႃႈ။ ၼႃႇ ၵမ်းၼႆႉ ႁဝ်းတေၵိၼ်ၶဝ်ႈၵွၼ်ႇၼႆၶႃႈၼေႃႈ။ မိူဝ်ႈၵၢင်ၼႂ်မႃး တဵမ်ၸဝ်ႉပႅတ်ႈၼႆၵေႃႈ ဢမ်ႇတၼ်းလႆႈၵိၼ်ၶဝ်ႈၼႆၵေႃႈ တေမႃးၵိၼ်ၶဝ်ႈယဝ်ႉ ၵမ်းၸင်ႇၵွႆႈမႃးၶူၼ်ၶွင်လူင်းၼႆၶႃႈၼေႃႈ။ ၼႆၶႃႈ သိုဝ်ႉလိၼ်မႃးၵေႃႈ သိုဝ်ႉမွၵ်ႇမႃးၸိူင်ႉၼႆၶႃႈၼေႃႈ။ ၵမ်းၸင်ႇၵွႆႈဢဝ်လူင်းၼႆၶႃႈ။ ၵေႃႈလႄႈၵေႃႈ ႁဝ်းတေၵႂႃႇၵိၼ်ၶဝ်ႈၵွၼ်ႇၼႆၶႃႈၼေႃႈ ၵူႈၵေႃႉ။ ပႆႇလႆႈၵိၼ်ၶဝ်ႈၼႆၶႃႈ။ ၵိၼ်ၶဝ်ႈၵၼ်ၵွၼ်ႇၼႃႇ။ ဢူဝ်ႈ ၼႆႉၵႃႇၽရဝ်းမႃးၵိၼ်ၵၼ်။ ဢၼ်ၼႆႉၽၵ်းသူမ်ႈ ၼႃႈၵိၼ်။ ၼႆႉၶဝ်ႈ ၶဝ်ႈမၼ်းၼႆႉ ၶႆႇ ၼႆႉၶဝ်ႈ ဢၼ်ၼႆႉသူၼ် ၼႆႉ ဢၼ်ၼႆႉယႂ်ႇ ဢၼ်ၼႆႉ ယႂ်ႇ ဢေႃႈ ႁႂ်ႈၵူၼ်းၼွႆႉ ၼွႆႉလဵဝ် ဢဝ်ပႆၵႆၵႆလႄႈ ၸႅတ်ႈ แบ่งข้าวตรงนี้อีกเนี่ย เยอะ เนี่ย မႃးၵိၼ်ၶဝ်ႈၸွမ်းႁဝ်း။ อ่ะ ก็เอามาเผื่อไหม ก็ไม่ใส่ถุงไว้ก่อนนะ ใส่ถุงก่อนนะ เนี่ย ใส่กล่องนี้เลย กินนี่เลย ผมก็อิ่มแล้ว เมื่อกี้เอาแบ่งมาลง เอานิดเดียว เออ ข้าวน้อยจัง กล่องเท่าไหร่ กับเยอะ กับเยอะที่ไหน นี่ กล่องละ กะเพราหมูกรอบกล่องละ 55 ไม่เรียกก็มากิน ไม่เรียก เอาแจ็คมากินเยอะเลย ลงน้ำไม่ได้แล้ว ၼႆႉတေပဵၼ်လိၼ်ၼႃႇ ၵူႈၵေႃႉ သူၼ်ယဝ်ႉ။ ဢဝ်တူၺ်းၵၼ်ဝႃႈ ႁဝ်းသိုဝ်ႉယၢင်ႇၼၼ်ႉလႃႇ။ ၼႆႉ မႃးတူၺ်း မႃးတူၺ်း မႃးတူၺ်း။ ဢၼ်ၼၼ်ႉတေပဵၼ် ဢၼ်ၼႆႉ မွၵ်ႇၼႆႉ ၶိုၼ်ႈငၢႆႈၼႃႇ ၵူႈၵေႃႉၼႆႉ။ ပိူၼ်ႈႁွင်ႉမွၵ်ႇယၢင်ႇၼၼ်ႉ ၶိုၼ်ႈငၢႆႈ။ မၼ်းတေမီးလၢႆသီၼႃႇ သီၶၢဝ် သီၶၢဝ် သီလႅင် ၼႆႉ ဢၼ်ၼၼ်ႉထႅင်ႈ။ ဢၼ်ၼၼ်ႉတေပဵၼ်မွၵ်ႇၸေႇတဝၼ်း။ မၼ်းတေပဵၼ်မွၵ်ႇၶွၼ်ၵႆႇ ၶွၼ်ၵႆႇၼေႃႈ။ ၼႆႉ တေမႃးၼႄ ဢၼ်ၼႆႉ ၶဝ်တေၶုတ်းဝႆႉ တေပဵၼ်ႁွင်ႈၼမ်ႉၶႃႈၼႃႇ။ ဢၼ်ၼၼ်ႉ တေပဵၼ်ႁွင်ႈဢၢပ်ႇၼမ်ႉၶႃႈၼေႃႈ။ ၼႆႉ ႁူးၶဝ်မႃးၶုတ်းဝႆႉမိူဝ်ႈဝႃးၶႃႈၼေႃႈ။ ၼႃႇ ဢၼ်ၼႆႉၵေႃႈ တေပဵၼ် ဢၼ်ၼၼ်ႉ တေပဵၼ် ထၢင်ၶီႈ ႁူးထၢင်ၶီႈ။ ဢၼ်ၼၼ်ႉ တေႁဵတ်းႁွင်ႈၼမ်ႉၵၼ်ၼႆၼေႃႈ။ လႄႈ ၵႃႈတီႈၼႆႈ ႁဝ်းတေႁဵတ်းႁိူၼ်းၶႃႈၼေႃႈ။ ပေႃးဝႃႈ ပွတ်းတၢင်းၼႆႉ တေပဵၼ်တၢင်းတူၵ်းၶႃႈၼေႃႈ။ ႁဝ်းတေဝိၼ်ၼႃႈ ဝိၼ်ၼႃႈၵႂႃႇတၢင်းၼႆႉၶႃႈၼႃႇ ၵူႈၵေႃႉ။ တေဝိၼ်ၼႃႈၵႂႃႇတၢင်းၼႆႉၶႃႈၼေႃႈ။ ၵေႃႈလူမ်းၼႆႉ လူမ်းမႃးတၢင်းထိတ်းတႂ်ႈၶႃႈၼႃႇ ၵူႈၵေႃႉ။ တၢင်းၼႆႉတေပဵၼ်ထိတ်းတႂ်ႈၼေႃႈ၊ ตะวันตก ၶႃႈၵေႃႈ တေပဵၼ်ထိတ်းတႂ်ႈၶႃႈၵေႃႈ လူမ်းမၼ်းပဝ်ႇမႃးတၢင်းၼႆႉတႄႉတႄႉ တႄႉ ပေႃးဝႃႈႁဝ်းႁဵတ်းႁိူၼ်းၵႂႃႇတၢင်းတႂ်ႈၼၼ်ႉၼႆ လႆႈလူမ်းၼၼ်ႉတႄႉ တေၶဝ်ႈမႃးလီၼႆၼၼ်ႉၼေႃႈ။ တႄႇဝႃႈ ပေႃးဝႃႈပိူၼ်ႈႁဵတ်းႁိူၼ်းၼႆ ပိူၼ်ႈတေဢမ်ႇလႆႈဝိၼ်ႇၵႂႃႇတၢင်းတူၵ်းၼႃႇၼေႃႈ၊ ပိူၼ်ႈတေလႆႈဝိၼ်ႇၵႂႃႇတၢင်းဢွၵ်ႇၵူၺ်းၼၼ်ႉလႄႈ။ လႆႈဝိၼ်ႇၵႂႃႇတၢင်းဢွၵ်ႇ တၢင်းၼႆႉၵေႃႈတေပဵၼ်တၢင်းဢွၵ်ႇၼႆၶႃႈၼေႃႈ။ ၵမ်းၼႆႉႁဝ်းတေမႃးမႄးၶိုၼ်းတူၼ်ႈမၢၵ်ႇၽၢဝ်ႉႁဝ်းၼႆၶႃႈၼေႃႈ။ မိူဝ်ႈဝၼ်းၼၼ်ႉမႃးပုၵ်ႇဝႆႉၶႃႈၼႃႇ။ ၶဝ်ဝႃႈ ပေႃးပုၵ်ႇတူၼ်ႈမၢၵ်ႇၽၢဝ်ႉၼႆၼႆဝႃႈ ႁႂ်ႈတေလႆႈဢဝ်တူၼ်ႈမၼ်းလူမ်ႉ ႁႂ်ႈမၼ်းၵိူင်းဝႆႉၼႆ ၶဝ်ဝႃႈ။ ယဝ်ႉၵေႃႈ ဢမ်ႇလႆႈၶုတ်းလိုၵ်ႉၼႆၶႃႈၼေႃႈ။ ႁဝ်းႁၢမ်ႈၵႂႃႇၶုတ်းလိုၵ်ႉပႅတ်ႈဢိတ်းၶႃႈၼေႃႈ မိူဝ်ႈဝၼ်းၼၼ်ႉ။ ယဝ်ႉၵေႃႈ ၶဝ်ဝႃႈ ပေႃးႁဝ်းသွမ်ႈလိုၵ်ႉႁႄၵေႃႈ ပုၵ်ႇတူၼ်ႈသိုဝ်ႈသိုဝ်ႈၼႆ တူၼ်ႈတေသုင်ၶိုၼ်ႈႁႅင်းၼႃႇၼႆဝႃႈ။ ၶဝ်ဝႃႈ ႁႂ်ႈႁဝ်းဢဝ်တူၼ်ႈၼွၼ်းဝႆႉဢိတ်းႁႄၵေႃႈ မၼ်းၵေႃႈတေပွၵ်ႈၼႃႇၼေႃႈ၊ တူၼ်ႈတေပွၵ်ႈႁႄၵေႃႈ ၵမ်းၼႆႉႁဝ်းတေမႃးမႄးသွမ်ႈၶိုၼ်းၶႃႈၼႃႇ ၵူႈၵေႃႉ။ ၵမ်းၼႆႉႁဝ်းတေၵႂႃႇဢဝ်ၸွၵ်ႇ ဢဝ်ၶဵမ်ဢီႈသင်ၵွၼ်ႇ။ မႃးယႂ်ႇ ဢဝ်ၶိူင်ႈလူင်း။ ဢၼ်ၼၼ်ႉၶႃႈ တေၸွၵ်ႇ မႆႉလိူင်။ ၵမ်းၼႆႉ ႁဝ်းၵေႃႈတေႁူတ်းၼမ်ႉဢိတ်းၼိုင်ႈၼႆၶႃႈၼေႃႈ။ ၵွၵ်းၵေႃႈဢမ်ႇလႆႈဢဝ်မႃး လႄႈၵွၵ်းၼမ်ႉၶႅင် တၵ်းဢဝ်။ ၶဝ်ဝႃႈႁႂ်ႈလုၵ်ႈဢၢႆႈမၢၵ်ႇၽၢဝ်ႉဢွၵ်ႇမႃးၶိုင်ႈၼိုင်ႈၼႆဝႃႈ တမ်းဝႆႉတၢင်းၼိူဝ်လိၼ် ပေႃးလႆႈ ဢေႃႈ ဢမ်ႇလူဝ်ႇသွမ်ႈႁႂ်ႈမၼ်းလိုၵ်ႉၼႆၼေႃႈ မၼ်းတေ တူၼ်ႈၵေႃႈတေၶိုၼ်ႈမႃးၵူၺ်းၵူၺ်းၼႆဝႃႈ။ ၵမ်းၼႆႉ ႁဝ်းတေဢွၼ်တႄႉၵေႃႈ ၶဝ်ႈၵႂႃႇတူၺ်းဢၼ်တၵ်ႉၶၢႆႉၼေႃႈ၊ တၵ်ႉၶၢႆႉဢၼ်မိူဝ်ႈဝၼ်းၼၼ်ႉ ႁဝ်းမႃးၽုၵ်ႇဝႆႉၶႃႈၼႃႇ ဝႃႈပဵၼ်ႁိုဝ်။ ၼႆႉ တူၺ်းလႆႈတေမီးႁွႆၼမ်ၼႃႇၼၼ်ႉၶႃႈၼႃႇ။ ၸဝ်ႈ ဢၼ်ၼႆႉတေပဵၼ်ၶႆႇႁွႆၶႃႈၼႃႇ၊ ႁွႆၶျိူဝ်ႇရီႇၼၼ်ႉ မီးဝူင်ႈဝႆႉ မီးဝူင်ႈႁေ ก็ขุดทำไมตรงนี้เนี่ย ၼႆႉၵေႃႈ ၼႆႉႁဝ်းမႃးတူၺ်း တၵ်ႉၶၢႆႉ ဢၼ်မိူဝ်ႈဝၼ်းၼၼ်ႉ ႁဝ်းသွမ်ႈဝႆႉၶႃႈၼႃႇ။ ႁဝ်းတေမႃးႁူတ်းၼမ်ႉတၵ်ႉၶၢႆႉႁဝ်း။ ၼႆႉၵေႃႈ တၵ်ႉၶၢႆႉႁဝ်းၵေႃႈ မီးဝႂ်ၶိုၼ်ႈမႃးဝႃႈ သွင်တူၼ်ႈ။ လႄႈၵေႃႈ ၼႆႉတေပုၵ်ႇဝႆႉၶိင်ၶႃႈၼႃႇ။ ၶိင်တႄႉ ပႆႇငွၵ်ႈၶႃႈၼႃႇ ၵူႈၵေႃႉ။ ၶိင်တႄႉ ပႆႇငွၵ်ႈၶႃႈၼႃႇ။ လႄႈၵေႃႈ ၽုၵ်ႇဝႆႉတၢင်းၼႆႉၵွၼ်ႇၼႄႇ။ ၼႄႇ ဝႂ်ၶိုၼ်ႈယဝ်ႉဝႃႈ။ ၼႆႉ ဝႂ်ၶိုၼ်ႈယဝ်ႉ။ ယဝ်ႉမႃး ႁဝ်းမႃးတူၺ်း ဢၢႆႈၽၵ်းၽႆႇႁဝ်း။ လူႉလူႉလူႉ ၽၵ်းၽႆႇႁဝ်းတႄႉ တၢႆၶႅမ်ႉလႅပ်ႈဝႃႈ။ เขาบอกไม่ต้องขุดลึก เขาแค่วางไว้บนดิน เดี๋ยวมันงอกขึ้นมาเอง เดี๋ยวเอามันล้มแล้วน่ะ ก็ปลูกล้มๆ ไว้งั้นแหละ ၶဝ်မႃးၶုတ်းထၢင်ၵေႃႈ ဢမ်ႇလႆႈႁူတ်းၼမ်ႉပၼ်လူး။ လပ်းသိင်ႇဢိတ်းၼႃႇ ၵူႈၵေႃႉ။ ပေႃးဝႃႈ ဢၢႆႈၶႃးႁွမ်ၼႆႉ ဢွၵ်ႇငၢႆႈၶႃႈၼႃႇ ၶိုၼ်ႈငၢႆႈ။ ၶၼၢတ်ႈလိၼ်ႁႅင်ႈ လိၼ်ၵႅၼ်ႇၵေႃႈ တူၺ်းလူး မၼ်းၵေႃႈတိူဝ်းဢွၵ်ႇၶႃႈၼႃႇ ဢွၵ်ႇငၢႆႈၶႃႈ။ ၵမ်းၼႆႉ ႁဝ်းၵေႃႈပေဢဝ်တူၼ်ႈမွၵ်ႇ ႁဝ်းၵေႃႈၽုၵ်ႇဝႆႉၶႃႈၼႃႇ။ တူၼ်ႈမွၵ်ႇ မွၵ်ႇတေတဝၢၼ်ႇၶႃႈ တေၵႂႃႇၽုၵ်ႇဝႆႉၵႃႈလႂ်။ တႄႇဝႃႈ ดอกไม้ฉันไปปลูกไหนดี เขาว่าให้นอน เอานอน นอนแล้ว นอนอย่างนี้ไม่ใช่ ตอนนอนเอียงเลย นอนแล้ว ก็ไอ้ที่เห็นหนองไหม ตรงที่หนองไหม ต้นมันล้มอย่างนี้ขึ้นมา เห็นไหม เนี่ย เดี๋ยว เนี่ย เอียงแล้ว แล้วแต่ ต้นเล็ก ၵမ်းၼႆႉ တေၵႂႃႇသွမ်ႈမွၵ်ႇၶႃႈၼေႃႈ တူၺ်းတိင်ႇၵၼ်ဝႃႈ တေၵႂႃႇသွမ်ႈၵႃႈလႂ်လီ။ ၼႆႉၶႃႈ တူၺ်းၵၼ် ၼႆႉၵေႃႈ တေသွမ်ႈ ႁိမ်းၶွပ်ႇၼွင်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ထၢင်ႇလီ แต่เขาปลูกหญ้าไว้อยู่นะ ขึ้นพร้อมหญ้าเลยอะ ขึ้นพร้อมหญ้า นะ เหยียบมันหน่อยก็ได้ เขาต้องปลูกตอนเช้าตอนเย็นหรือเปล่า เธอต้องเอาจอบนี่ขุดเป็นร่องก่อน ขุดเป็นร่องแล้วก็เรียงยาวไปเลยวะ ได้ยัง ปลูกเลยไหม ไปขุด แต่หญ้านี่ไม่ต้องไปขุดทิ้งนะ หญ้าแฝดเขาฝังไม่ให้นะเนี่ย เดี๋ยวจะไปเที่ยวไอ้ข้างบ้านก่อนนะ เออ เดี๋ยวขุดก่อนเลย ဢၼ်ၼႆႉ တေသွမ်ႈမွၵ်ႇၵေႃႈ ၼႆႉ မွၵ်ႇတေတဝၢၼ်ႇႁဝ်း ၼႃႈႁိူၼ်းၼႆႉ ပႆႇသွမ်ႈဢီႈသင်ၵွၼ်ႇၶႃႈၼႃႈ။ ပေႃးဝႃႈ ႁဝ်းတေ ပေႃးဝႃႈလႆႈႁဵတ်းႁိူၼ်းယဝ်ႉ ႁဝ်းၸင်ႇၵႂႃႇႁႃသွမ်ႈတၢင်းၼႃႈ။ ဢၼ်ၼႆႉ ႁဝ်းၵေႃႈမႃးသွမ်ႈဝႆႉတၢင်းလင်ၵွၼ်ႇၶႃႈၼေႃႈ။ ၼႆႉ ၵႃႈၼႆႉၵေႃႈ တေပဵၼ်ႁွင်ႈၼမ်ႉၼႆၵေႃႈ ႁဝ်းၵေႃႈမႃးၶုတ်း တေမႃးႁႃတီႈဢၼ် တီႈၼႃႈႁွင်ႈၼမ်ႉၼႃႇၼေႃႈ တေလႆႈ ဢၼ်ၼႆႉၵေႃႈ တေပဵၼ် ဢၼ်တူၼ်ႈဢၼ်ၼႆႉ ၶဝ်မႃးသွမ်ႈပၼ်ၶႃႈၼႃႇ။ ႁဝ်းတေၶုတ်းဢွၵ်ႇၶႃႈၼႃႇ။ ပေႃးၵၼ်လႃႈ ၵႃႈၼၼ်ႉတေပဵၼ်ႁွင်ႈၼမ်ႉၶႃႈၼႃႇ။ ၼႆႉ ပတူႁွင်ႈၼမ်ႉၵေႃႈ တေယူႇမွၵ်ႈၵႃႈၼႆႉၶႃႈၼႃႇ။ ၼႆႉၵေႃႈ ႁဝ်းတေမႃးသွမ်ႈၵႃႈၼႆႉ တေလႆႈႁွမ်ၼေႃႈ။ ขุดเลย ตรงนั้นเลยเหรอ ถ้าตรงนี้เป็นประตูห้องน้ำ เธอต้องปลูกตรงนั้น เออ กันนั้นเลย ႁႅမွၵ်ႇ မွၵ်ႇတူဝ်ၼႆႉၼႆႉ ႁဝ်းတေၵႂႃႇၶုတ်း ႁဝ်းတေၵႂႃႇသွမ်ႈတီႈလင်ဢၢင်ႇၼမ်ႉၶႃႈၼႃႇ။ သွမ်ႈတီႈဢၢင်ႇၼမ်ႉတၢင်းလင်ၼၼ်ႉလႄႈၶႃႈၼေႃႈ။ ဢၼ်ၼႆႉ ႁဝ်းတေသွမ်ႈမွၵ်ႇတေတဝၢၼ်ႇၵွၼ်ႇၵေႃႈ ၼႆႉ ဢမ်ႇမီးလႅတ်ႇၼႃႇ တႄႇဝႃႈလႅတ်ႇမႆႈၼႃႇၼႃႇ ၽႃႉဝူတ်ႉဝူတ်ႉၼႃႇ လႅတ်ႇမႆႈၼႃႇ ၵူႈၵေႃႉ။ ၵူႈၵေႃႉ မိူဝ်ႈၼၼ်ႉ တႄႇဝႃႈ တေၶုတ်းတီႈၼႃႈႁွင်ႈၼမ်ႉၼႆႉၼေႃႈ၊ ႁွင်ႈၼမ်ႉၶဝ်ၵေႃႈ ၶုတ်းတမ်ႈပႆႇယဝ်ႉတူဝ်ႈလီၼေႃႈ။ ၵေႃႈ ပေႃးဝႃႈၶဝ်ၶုတ်းထႅင်ႈ ၶဝ်ၵေႃႈတေဢဝ်လိၼ်ပႅတ်ႈၶိုၼ်ႈမႃး ပႅတ်ႈၶိုၼ်ႈမႃး မၼ်းၵေႃႈပႆႇလီတႄႉတႄႉၼေႃႈ။ ၶဝ်ၵေႃႈႁႃဢဝ်တၢင်းပုၵ်ႇၸွမ်းတူဝ် တၢင်းႁိမ်းၼွင်ၵွၼ်ႇၶႃႈ ၵူႈၵေႃႉ။ ပုၵ်ႇတၢင်းၼႆႉႁႄႉၵေႃႈ ပေႃးဝႃႈပုၵ်ႇၵႃႈၼႆႉၵေႃႈ ၶဝ်ၵေႃႈဢမ်ႇပႆႇႁဵတ်းၶႅမ်ႉလႅပ်ႈၼႃႇၼေႃႈ၊ ၶဝ်ၵေႃႈမႃးပုၵ်ႇၵႃႈၼႆႉဢဝ်။ ပေႃးဝႃႈႁဵတ်းႁွင်ႈၼမ်ႉယဝ်ႉ တူဝ်ႈလီယဝ်ႉၼႆ ၸင်ႇၵွႆႈႁႃမႃးပုၵ်ႇဢဝ်ၶႃႈၼႃႇ။ ၸွမ်းယဝ်ႉၶႃႈ ၵူႈၵေႃႉၼႃႇ။ ယၢဝ်းမႃးတၢင်းၼႆႉ ပႂ်ႉတူၺ်းထႅင်ႈဢိတ်းၶႃႈၼေႃႈ။ ပေႃးမွၵ်ႇ ပေႃးၸပ်းမႃးၶႃႈၼႃႇ မွၵ်ႇၵေႃႈ တေၶွင်ႇတေလႅင် ပဵၼ်ထႅဝ်ယၢဝ်းဝႆႉ မွၵ်ႇၼႆႉ။ လိူဝ်ထႅင်ႈ မၢၵ်ႇသၢင်းၽေႃးတူၼ်ႈၼိုင်ႈ ဢၼ်ၼႆႉ ၶဝ်ထႅမ်မႃးပၼ်ၼႆၶႃႈၼေႃႈ မၢၵ်ႇသၢင်းၽေႃးၼႆႉ။ လႄႈၵေႃႈ တေသွမ်ႈမွၵ်ႈၵႃႈလႂ် မၢၵ်ႇသၢင်းၽေႃးၼႆႉ တေသွမ်ႈမွၵ်ႈၵႃႈၼႆႉၵၼ် မၢၵ်ႇသၢင်းၽေႃး သွမ်ႈၵႃႈၼႆႉၵၼ်။ သွမ်ႈၵႃႈၼႆႉၶႃႈၼႃႇ မၢၵ်ႇသၢင်းၽေႃး။ ၵမ်းၼႆႉ ႁဝ်းၵေႃႈတေၵႂႃႇလႄႇတူၺ်း ႁိမ်းႁိူၼ်းၼႆႉ ၸိူင်ႉၶဝ်သွမ်ႈယၢင်ႇၼႆႉ။ ၼႆႉ ၶဝ်လုတ်ႇဢဝ်ၼမ်ႉၼႂ်းၼႆႉႁေၵေႃႈ ၵႂႃႇႁူတ်းသူၼ်ၶဝ်ၶႃႈၼႃႇ။ တူၺ်း ယိူဝ်ႈၶိုၼ်ႈၵေႃႈတဵမ်မူတ်း ၽၵ်းၵမ်ၸွၼ်းၵေႃႈတဵမ်မူတ်း ၵူႈၵေႃႉ။ ၼႆႉ မီးတူၼ်ႈယၢင်ႇၼႆႉ ၼႆႉ တူၼ်ႈယၢင်ႇၵေႃႈဢမ်ႇႁူႉ။ ၼႆႉ ဢၼ်ၼႆႉတူၼ်ႈ ၽၵ်းဢီႈသင်ဝႃႈ ၶဝ်ႁဵၵ်ႈဢီႈသင်ဝႃႈ ၼႆႉ မၢၵ်ႇဢၼ်ၼႆႉၼႃႇ ၼႆႉ ဢၼ်ၼႆႉယွတ်ႈ ဢၼ်ၼႆႉၽၵ်းပႅင်းၼႆႉၶႃႈယဝ်ႉ ၶဝ်ၵိၼ်ၼႆႉၼႃႇ ၶူဝ်ႈတင်း ယွတ်ႈမၢၵ်ႇၽဵတ်းၸိူဝ်းၼႆႉ ၽၵ်းသူပ်း ၽၵ်းၶဵဝ်ၶူဝ်ႈဢႃႈ။ ပေႃးၶႂ်ႈၵိၼ်ၽၵ်းၵမ်ၸွၼ်းၶူဝ်ႈၵေႃႈ ၵဵပ်းမိူဝ်းလႆႈၶႃႈၼႃႇ။ ယိူဝ်ႈၶိုၼ်ႈၼမ်ႉ ပေႃးတဵမ်မူတ်းလႃႈ။ ႁဝ်းတေယွၼ်း ႁဝ်းတေယၵ်ႉၽၵ်းပႅင်းမိူဝ်းၶူဝ်ႈၵိၼ်တင်းၽၵ်းၵမ်ၸွၼ်းၶႃႈ ၵူႈၵေႃႉ။ တူၼ်ႈမႆႉၶဝ်ၼႆႉ ႁၢင်ႈလီၼႃႇ။ ဢၼ်ၼႆႉၶဝ်ၵေႃႈတေသွမ်ႈမႃးသွမ်ႈ ဢၼ်ၼႆႉၶဝ်တေမႃးသွမ်ႈဝႆႉပၼ်ၼေႃႈ။ ၵူႈၵေႃႉ ၶဝ်လုတ်ႇၼမ်ႉၼႆႉ ၵႃႈၼႆႉမီးႁွႆၼႆႉ ၼၼ်ႉႁွႆၼၼ်ႉ။ မိူဝ်ႈၼၼ်ႉ လႆႈဢဝ်သႃႇမႃး။ ၵႂႃႇဢဝ်ထူင်ၸေႈၵွၼ်ႇၼႃႇ ၶဝ်ၵေႃႈသွမ်ႈယဝ်ႉ။ ဢၼ်ၼႆႉတေပဵၼ်မၢၵ်ႇလၢင်းၶႃႈၼႃႇ၊ ဢၼ်ၼႆႉတေပဵၼ်တူၼ်ႈမၢၵ်ႇလၢင်း ႁူတ်းၼမ်ႉယဝ်ႉ သွမ်ႈယဝ်ႉ။ ဢၼ်ၼႆႉၵေႃႈတေပဵၼ်တူၼ်ႈမၢၵ်ႇလၢင်း၊ ဢၼ်ၼႆႉၵေႃႈမၢၵ်ႇလၢင်းမိူၼ်ၵၼ်။ ဢူဝ်ႈ ၽၵ်းၵမ်ၸွၼ်း လဵဝ်တေပႆဢဝ်ၽူင်မႃးသႂ်ႇၵွၼ်ႇ၊ တေမႃးၵဵပ်းၽၵ်းပုင်း။ ဢၼ်ၼၼ်ႉပဵၼ်မၢၵ်ႇမူင်ႈ။ ၼႆႉမီးမိတ်ႈႁႃႉ။ อันนี้มันดึงแล้วเนี่ย แล้วทำไมดึงไม่เคยได้เลย จิกเอานี่ จิกเอานี่ ไม่ได้แล้ว ดึงได้ยัง ดึงแล้วมัน อ่ะ มันไม่ได้ ၼႆႉမၢၵ်ႇမူင်ႈ มะม่วง แล้วใกล้กันไปอ่ะ ไม่ใกล้แล้วเนอะ ไม่ใกล้หรอก เพราะมะม่วงทางนี้เขาไม่ได้ต้นใหญ่ ไม่ใกล้หรอก อันนั้นเป็นมะล่าง อันนี้มะม่วง แล้วก็ข่าหอมไปปลูกที่ไหน นี่มันไม่ต้องออกเหรอ เอาออกเลย เอาตะกี้เนี่ยไม่ได้เอาออกเหรอ เอาฉีก ฉีกอย่างเดียว ฉีกติ่มจะยิบต้น เห็นก็ยิบตั้งแต่เห็นจันนั้น มะม่วงอะไรนะ เขาบอก ไม่รู้อ่ะ มะม่วงยังก็ม่วง ดินอันนี้มันเป็นดินแบบว่า มันมีปุ๋ยผสมมาหน่อยๆ มะม่วงอันนี้เขาอันนี้มานั่นน่ะ เขาต่อมา เออ เขา เขาก็ต่อ เออ เขาตอนมา ปีเดียวก็ได้กินอ่ะ ใช่ ปีเดียวก็ได้กิน เสร็จแล้วเหรอ เสร็จแล้ว ยังมีเหลือ ดอกไม้อันนั้นวางตามเสา วางไปแล้ว วางไปแล้ว แล้วก็มีแท่งหมอกต้นแรงๆ ฮะ อันนั้นก็ปลูกตามอันนั้นเนี่ย กระท่อมเนี่ย ก็ 10 ต้นไม่ใช่เหรอ นี่ก็เหลือ ข่าหอม เอาดินโปะๆ ไว้ได้ เออ หรือมาสร้างโพธิ์ต้น หนูไปซ่อมมาสร้างโพธิ์ ไปดูอันนี้พี่แจ็คยังไง เดี๋ยวมาเก็บผักบุ้งแถวนี้เลย กับผักแปง โคกินผักกำจอน โคใส่ผักแปง อร่อยดี ก็จะได้ก็เป็นผักกำจอนหมดนะ เปลือกหอยบ่เต็มหมดนี่นะ ที่ก็ เปลือกหอยหลายๆ มันเฮ็ดให้ขึ้น เผาเอาขึ้นมาก็บ่ฮู้ หรือว่ามันปลายขึ้นมาก็ยังไงก็บ่ฮู้ บ่ฮู้ เปลือกหอยบ่เต็มหมดนะ ขึ้นมาเฮ็ดหยังนะ อะไรเหรอ อ๋อ นี่ต้นหมอกเขามาปลูกไว้กันนะ ต้นหมอกไปปลูกไว้กันนะ มาแล้ว ทำไมไม่ไขว้กันน่ะ สี เวลาโตขึ้นมาจะได้อันนี้กัน สีเหลืองก็มาไว้ทางนี้ ฮะ สีแดงไว้ตรงกลาง เวลามันเป็นยุมขึ้นมาแบบต้นสูงๆ จะได้ สีมันจะได้อันนี้ ไม่ใช่ ถูกแล้ว เธอแค่เอา ถูกแล้ว ถูกแล้ว เอาสีแดงมาไว้ทางนี้ ย้ายหมดเลย แต่มันไม่สวย เอาไปเต็กเลย หาผักก่อน หาเก็บผักก่อน ไม่เลย ไม่นะ ว่ากูก็แยะเนี่ย กว่าผักกำจอนมาว่ะ ในครึ่งโขงในน้ำน้ำนี่ค่ะ ผักแปง ผักกำจอนค่ะเนาะ หมอกก็ซ้อมเนี่ย ทำในผักก็เก็บเยอะ ทำใน เดี๋ยวซิมโคยมือขึ้นเนาะค่ะ กูก็ มื้อนี้ก็มาเนาะ แล้วก็แม่ป้าเขาตั้งอุ้มเขามาโอนตี้ลินเขาว่านะ แล้วก็มาโอนตี้ลิน แล้วก็เขาก็ทำซื้อหมอก ซื้ออีหยัง แล้วก็มาซ้อมป้าเนาะ แล้วก็ซื้อมะม่วง ซื้อมะล่าง ซื้อในก็มาซ้อม เขาก็ซื้อหมอก ซื้ออีหยังมาซ้อม แล้วก็ ယၢင်ႇဢိတ်းၵေႃႈ တေဢဝ်ၵူၺ်ႈၸိူဝ်းၼႆႉၼေႃႈ မၢၵ်ႇမူင်ႈၸိူဝ်းၼႆႉ ၸင်ႇဝႆႉမႃးသွမ်ႈဢဝ်။ ဢၼ်ၼႆႉၵေႃႈ ထၢင်ၼႆႉၵေႃႈ ထၢင်ၼႆႉၵေႃႈ ၶုတ်းပႆယဝ်ႉၼႆၶႃႈၼေႃႈ။ လႄႈၵေႃႈ ဢၼ်ၼႆႉၵေႃႈ တေပဵၼ်ႁွင်ႈၼမ်ႉၶႃႈၼေႃႈ။ ႁွင်ႈၼမ်ႉၼႆႉၵေႃႈ တင်းထၢင်ၼႆႉၵေႃႈ ယႅၵ်ႈၵၼ်သွင်ႁွင်ႈၶႃႈၼေႃႈ။ ယဝ်ႉၵေႃႈ တၢင်းပုၼ်ႉၵေႃႈ တေႁဵတ်းႁိူၼ်းၼႆႉၵေႃႈ ႁၢင်ႇၵႂႃႇတၢင်းပုၼ်ႉ ဢၼ်ၵေႃႈ မိူၼ်လၢတ်ႈမိူၼ် လၢတ်ႈမိူဝ်ႈၵႆႈၼႆႉၶႃႈၼေႃႈ။ ဢၼ်လၢတ်ႈဝႆႉၶႃႈၼေႃႈ ဝႃႈႁၼ်ၼႃႈၵႂႃႇတၢင်းဢွၵ်ႇၼႆၶႃႈၼေႃႈ။ လႄႈၵေႃႈ ဢၼ်ၼႆႉၵေႃႈ တေသွမ်ႈဢီႈသင်ၵေႃႈ ဢမ်ႇပႆႇၸၢင်ႈသွမ်ႈၼေႃႈ ပေႃးဝႃႈမၼ်းၵေႃႈ ပႆႇယဝ်ႉ တႄႉတႄႉတူဝ်တူဝ်ႁႄၵေႃႈ တိူဝ်ႉမႃးႁဵတ်းၼႆႉ ၶဝ်ၵေႃႈၶုၼ်ပႆႇယဝ်ႉၶႃႈၼေႃႈ။ ၶဝ်ၵေႃႈတေမႃးသွမ်ႈၸိူင်ႉၼႆၵေႃႈ မၼ်းၵေႃႈ ဢမ်ႇပႆႇလႆႈၼႃႇၼေႃႈ။ တၢင်းၼႃႈႁိူၼ်းၵေႃႈ ဢမ်ႇပႆႇလႆႈသွမ်ႈႁၢင်ႈၶႃႈၼေႃႈ။ ၵေႃႈပႂ်ႉႁဵတ်းႁႂ်ႈ ၵေႃႈႁဵတ်းႁိူၼ်းယဝ်ႉၵွၼ်ႇၶႃႈၼေႃႈ။ ၸင်ႇပႆႇႁႃသွမ်ႈတၢင်းၼႃႈ ႁႂ်ႈသွမ်ႈႁၢင်ႈၵေႃႈ ၶဝ်ၵေႃႈမႃးသွမ်ႈဝႆႉတီႈႁိမ်းၼွင်ၼႆႉၵွၼ်ႇၼေႃႈ။ ပေႃးဝႃႈႁဝ်းဢမ်ႇလႆႈမႃးၵူႈဝၼ်းၼႆၵေႃႈ ဢမ်ႇလႆႈႁူတ်းၼမ်ႉၶႃႈၼေႃႈ။ ပေႃးဝႃႈ ႁဝ်းသွမ်ႈဝႆႉယဝ်ႉ ပေႃးႁဝ်းသွမ်ႈတၢင်းၼႃႈႁႂ်ႈႁဝ်းဢမ်ႇလႆႈႁူတ်းၼမ်ႉမၼ်းၸိူဝ်းၼႆႉ မၼ်းၵေႃႈထူႁၢင်ႈၼႆၶႃႈၼေႃႈ။ မၼ်းၵေႃႈတေတၢႆၵူၺ်းၶႃႈၼေႃႈ။ ပေႃးဝႃႈလိၼ်မၼ်းၵႅၼ်ႇၵေႃႈ ဢမ်ႇလႆႈႁူတ်းၼမ်ႉမၼ်းၶႃႈၼေႃႈ။ ပေႃးဝႃႈႁဝ်းမႃးသွမ်ႈတီႈႁိမ်းၼွင်ၼႆႉၼႆၵေႃႈ ၼမ်ႉ ဝႃႈႁိုဝ် လိၼ်မၼ်းၵေႃႈတေပိူဝ်ႉၶႃႈၼေႃႈ။ လႄႈၵေႃႈႁၢၵ်ႈမၼ်းၵေႃႈတေလုတ်ႇ ၼမ်ႉၼွင်ၶဝ်ႈမႃးၼႆၶႃႈၼေႃႈ။ လိၼ်မၼ်းၵေႃႈတေပိူဝ်ႉ မၼ်းၵေႃႈၵႅၼ်ႇၼၼ်ႉၼေႃႈ။ ႁဝ်းဢမ်ႇလႆႈႁူတ်းၼမ်ႉၵေႃႈ မၼ်းၵေႃႈဢမ်ႇတၢႆၼႃႇၼေႃႈ။ လႄႈၵေႃႈ ပႂ်ႉတူၺ်းထႅင်ႈဢိတ်းၼႆၶႃႈၼေႃႈ။ ၵေႃႈႁဵတ်းၵႂႃႇလွႆးလွႆးၼႆၶႃႈၼေႃႈ။ တႄႇဝႃႈၵေႃႈ ဢမ်ႇၸႂ်ႈဝႃႈႁဵတ်းႁိူၼ်းလင်ယႂ်ႇၶႃႈၼေႃႈ။ ၵေႃႈႁဵတ်းႁိူၼ်းလင်လဵၵ်ႉလဵၵ်ႉၶႃႈၼေႃႈ။ ႁဵတ်းၵၼ်ၵူၺ်းၶႃႈ ဢမ်ႇလႆႈၸၢင်ႈပိူၼ်ႈၶႃႈၼေႃႈ။ ဢၼ်ၸၢင်ႈၼႆႉၵေႃႈ တေၸၢင်ႈမႃးပုၵ်းသဝ်ၸိူဝ်းၼၼ်ႉၼေႃႈ။ ပုၵ်းသဝ်ၵေႃႈ ၸၢင်ႈပီႈၼွင်ႉဢဝ်ၼေႃႈ။ လႄႈၵေႃႈ ၸွႆႈၵၼ်မႃးႁဵတ်း ဢိတ်းဢိတ်းဢွတ်းဢွတ်းၼႆၶႃႈၼေႃႈ။ လႆႈႁဵတ်းၵူႈဝၼ်းၼႆၶႃႈၼေႃႈ။ ဢၼ်ၸၢင်ႈ ႁဝ်းၵေႃႈၸၢင်ႈပီႈၼွင်ႉႁဝ်း ပေႃးဝႃႈၶၢဝ်းယၢမ်းၶဝ်တၼ်းၼႆၵေႃႈ ႁႂ်ႈၶဝ်ႁဵတ်းပၼ်ႁဝ်းၼႃႇ။ ၵေႃႈယဝ်ႉမိူဝ်ႈလႂ်ၵေႃႈ မိူဝ်ႈၼၼ်ႉႁဝ်းၵေႃႈႁဵတ်းၶႃႈၼေႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ တီႈၶဝ်ႈမႃးတူၺ်းယဝ်ႉၵေႃႈ မႃးပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ၵေႃႈမိူဝ်ႈၼႆႉၵေႃႈ ယွၼ်းမိူဝ်းၵွၼ်ႇၼႆၶႃႈၼေႃႈ။ မႂ်ႇသုင်ၶႃႈ။